သိုၵ်းမၢၼ်ႈၶဝ်ႁဵတ်းဢဝ်ၼႃႈဢဝ်တႃႁႃႉ ဢမ်ႇၼၼ်ၵေႃႈ ပဵၼ်လွင်ႈတႄႉႁႃႉၼႆၵေႃႈ ဢမ်ႇႁူႉယဝ်ႉၶႃႈၼႃႈ။ ၶဝ်ၸတ်းႁဵတ်းပၢင်ပွႆးပၼ်ၵူၼ်းဢၼ်မႃးဝၢင်းၶိူင်ႈပၼ်ၶဝ်ၼႆၶႃႈဝႃႈ။ ၵူၼ်းၸိူဝ်းဢၼ်မႃးဝၢင်းၶိူင်ႈပၼ်ၶဝ်ၼၼ်ႉ ၶဝ်တေတွၼ်ႈသူးသေဢမ်ႇၵႃး တေပွႆႇမိူဝ်းႁိူၼ်းၽႂ်ႁိူၼ်းမၼ်းပႃးဝႃႈၼႆ။ သမ်ႉပေႃးဢမ်ႇၶႂ်ႈယုမ်ႇယဝ်ႉၶႃႈၼေႃႈ။ ၸွင်ႇဢမ်ႇၸႂ်ႈၶဝ်ၵူၺ်းႁိုဝ် ဢၼ်လူဝ်ႇႁႅင်းသိုၵ်းသေယဝ်ႉၵေႃႈ ပိုၼ်ၽၢဝ်ႇႁၢပ်ႇထၢမ်းၵၢၼ်သိုၵ်း လႄႇႁႃတီႉၺွပ်းဢဝ်ၵူၼ်းၼုမ်ႇ ပဵၼ်ၵေႃပဵၼ်ၵွင်သေ ၵႂႃႇႁဵတ်းသိုၵ်းမႂ်ႇၶဝ် ၶိူဝ်းၶိူဝ်းယႂ်ႇယႂ်ႇ။ လွင်ႈဝႃႈတေပွႆႇပၼ်ၵူၼ်းၸိူဝ်းဢၼ်ဝၢင်းၶိူင်ႈပၼ်ၶဝ်သေ ပွၵ်ႈမိူဝ်းႁိူၼ်းၽႂ်ႁိူၼ်းမၼ်းၼၼ်ႉတႄႉ သမ်ႉပေႃးဢမ်ႇလီယုမ်ႇသေဢိတ်း။ သိုၵ်းမၢၼ်ႈၶဝ်ႁဵတ်းပၢင်ႁပ်ႉတွၼ်ႈ ၸုမ်းယိပ်းၵွင်ႈၵၢင်ႇ ႁူမ်ႈပႃးၸုမ်း PDF 303 ၵေႃႉ ဢၼ်ၶဝ်ႈမႃးၶႄႉလႅင်းဝၢင်းၶိူင်ႈ တီႈငဝ်ႈငုၼ်းတိူင်းသိုၵ်းပွတ်းၵၢင်။ ပၢင်ၵႅဝ်ႁပ်ႉတွၼ်ႈ ၸုမ်းယိပ်းၵွင်ႈၵၢင်ႇ ႁူမ်ႈပႃးၸုမ်း PDF 303 ၵေႃႉ ဢၼ်ဢဝ်တင်းၶိူင်ႈၵွင်ႈၵၢင်ႇသေ ၶဝ်ႈမႃးၶႄႉလႅင်းဝၢင်းၶိူင်ႈၼၼ်ႉ လႆႈဢၢပ်ႈပၼ်ၶိုၼ်းပေႃႈမႄႈၶဝ် တီႈငဝ်ႈငုၼ်းတိူင်းသိုၵ်းပွတ်းၵၢင် မိူဝ်ႈဝၼ်းထီႉ 1 လိူၼ်ဢေႃးၵတ်ႉၼၼ်ႉ။ ၵူၼ်းယိပ်းၵွင်ႈၵၢင်ႇ ဢၼ်လုၵ်ႉမႃးတီႈလၢႆလၢႆၸုမ်း ဢၼ်ပႃးၸုမ်း PDF ၶဝ် ဢဝ်တင်းၶိူင်ႈၵွင်ႈၵၢင်ႇသေ ၶဝ်ႈမႃးၼႂ်းလွၵ်းပိူင်မၢႆမီႈၼၼ်ႉ လႆႈႁဵတ်းပၼ်ပၢင်ႁပ်ႉတွၼ်ႈ ပၼ်ငိုၼ်းသူးလႄႈ ဢၢပ်ႈပၼ်ၶိုၼ်းၸူးတီႈပေႃႈမႄႈၶဝ် တီႈငဝ်ႈငုၼ်းတိူင်းသိုၵ်းပွတ်းၵၢင် ဝဵင်းတႃႈလိူဝ်ႇ မၼ်းတလေးၼၼ်ႉဝႃႈၼႆ။ ၼႂ်းပၢင်ၵႅဝ်ၼၼ်ႉ ၸုမ်းယိပ်းၵွင်ႈၵၢင်ႇ 45 ၸုမ်း ဢၼ်ပႃးၸုမ်း PDF 303 ၵေႃႉ လႆႈဢဝ်ၵွင်ႈလၢႆႇၾႄႇ ၵဝ်ႈလဝ်း၊ ၵွင်ႈႁဵတ်းဢဝ်ႁင်းၵူၺ်း ၼိုင်ႈလဝ်း၊ မႅၵ်ႉၵသိၼ်း 17 ဢၼ်၊ မၢၵ်ႇၵွင်ႈ 678 လုၵ်ႈ လႄႈ မၢၵ်ႇၽၢတ်ႇ 12 လုၵ်ႈသေ ၶဝ်ႈမႃးမွပ်ႈတူဝ်ဝၢင်းၶိူင်ႈဝႃႈၼႆ။ လႆႈႁူႉဝႃႈ ၸွမ်ၽွင်းလူင်ဝဵင်းတႃႈလိူဝ်ႇ ဢူးမဵဝ်းဢွင်ႇ လႆႈမွၵ်ႇလၢတ်ႈၶေႃႈၵႂၢမ်းလႄႈ ပၼ်ငိုၼ်းသူးၵႂႃႇ။ ၽူႈၸတ်းၵၢၼ်ငဝ်ႈငုၼ်းတိူင်းသိုၵ်းပွတ်းၵၢင် ၸွမ်ႁၢၼ်ဢွင်ႇထေး လႆႈမွၵ်ႇလၢတ်ႈၶေႃႈၵႂၢမ်းပၼ်တၢင်းႁူႉ ႁပ်ႉဢဝ်ၶိူင်ႈၵွင်ႈၵၢင်ႇလႄႈ ပၼ်ၶူဝ်းတွၼ်ႈတီႈမၢႆတွင်းၶဝ်ၸိူဝ်းၼၼ်ႉဝႃႈၼႆ။ ၸွမ်းလူၺ်ႈလူင်ပွင်ၸိုင်ႈမိူင်း လႆႈလူတ်းယွမ်းပၼ်သေ ႁူႉပွင်ႇၼမ်ႉၸႂ်လူင်ပွင်ၸိုင်ႈလႄႈ ႁၼ်သဵၼ်ႈတၢင်းမၢၼ်ႇမႅၼ်ႈမႃးသေ ၶႂ်ႈၶဝ်ႈႁူမ်ႈပႃး ၼႂ်းၶူင်းၵၢၼ်လွင်ႈငမ်းယဵၼ်လႄႈ လွင်ႈမုၼ်းလႅင်းၸိုင်ႈမိူင်းလႄႈ ၽူႈဢၼ်ဢဝ်ၶိူင်ႈၵွင်ႈၵၢင်ႇၶဝ်ႈမႃး 303 ၵေႃႉၼၼ်ႉ တီႈငဝ်ႈငုၼ်းတိူင်းသိုၵ်း လႆႈႁပ်ႉတွၼ်ႈသေ ဢၢပ်ႈတွၼ်ႈပၼ်ၶိုၼ်းၸူးတီႈပေႃႈမႄႈၶဝ် ၸွမ်းၼင်ႇလွၵ်းလၢႆးမၼ်းလႄႈ ပၼ်ငိုၼ်းသူးၵႂႃႇၼႆယဝ်ႉ။ ၶဝ်ယင်းတိုၵ်းသူၼ်းထႅင်ႈဝႃႈ ၵွပ်ႈၼၼ် ၵူၼ်းၼုမ်ႇႁၢၼ်ၶဝ် ႁႂ်ႈႁူႉပွင်ႇသၽေႃးတြႃးၸိုင်ႈမိူင်းသေ ၶဝ်ႈမႃးၼႂ်းလွၵ်းပိူင်မၢႆမီႈၼႆႉ ႁပ်ႉတွၼ်ႈၸူမ်းသိူဝ်းႁၢၼ်ႉၸႂ်တႄႉတႄႉၼႆ ၸွမ်ၽွင်းလူင်တႃႈလိူဝ်ႇ ဢူးမဵဝ်းဢွင်ႇ လႆႈမွၵ်ႇလၢတ်ႈၼႂ်းပၢင်ၵႅဝ်ၵႂႃႇၼင်ႇၼႆ။ တေႃႇထိုင်ဝၼ်းထီႉ 1 လိူၼ်ဢေႃးၵတ်ႉ ၽူႈဢၼ်ၶဝ်ႈမႃးမွပ်ႈတူဝ်ဝၢင်းၶိူင်ႈ တီႈငဝ်ႈငုၼ်းတိူင်းသိုၵ်းပွတ်းၵၢင် တင်းမူတ်းတေမီးယူႇ 2700 ၵေႃႉ သိုၵ်းမၢၼ်ႈၶဝ်ပိုၼ်ၽၢဝ်ႇၼင်ႇၼႆ။ တီႈဝဵင်းတၢင်ႉယၢၼ်း ဢၼ်ယၢမ်ႈၵိုၼ်းၶွၼ်ႈ ယၢမ်ႈၸိုဝ်ႈသဵင်ယႂ်ႇ ၼႂ်းမိူင်းတႆးပွတ်းႁွင်ႇၼၼ်ႉ ယၢမ်းလဵဝ် ယဵၼ်းပဵၼ်ဝၢၼ်ႈဝဵင်းဢၼ်တဵတ်ႇယဵၼ်ၵႂႃႇယဝ်ႉ။ တီႈၸႄႈဝဵင်းတၢင်ႉယၢၼ်း ဢၼ်ၸိုဝ်ႈသဵင်လိုဝ်းလင်ဝႃႈ ၵႃႈၶၼ်ၵုၼ်ႇၵႃႉတၢင်းၶၢႆ ၵႃႈယႂ်ႇလိူဝ်သေတၢင်ႇဝဵင်း ၼႂ်းမိူင်းတႆးပွတ်းႁွင်ႇၼၼ်ႉ ဝၢႆးသေၵူၼ်းပၢႆႈၽေးသိုၵ်းၶဝ် ပွၵ်ႈမိူဝ်းၶိုၼ်းဝဵင်းၽႂ်ဝဵင်းမၼ်းယဝ်ႉလႄႈ ၽဵဝ်ႈပႅတ်ႈၸုမ်းၵျႃးၽႅၼ်ႉယဝ်ႉၼၼ်ႉ ၼႂ်းဝဵင်းၼႆႉ တဵတ်ႇယဵၼ်ၵႂႃႇသေ ၵၢၼ်ပၢႆးမၢၵ်ႈမီးၵေႃႈ တူၵ်းတႅမ်ႇလူင်းမႃးႁႅင်းတႄႉတႄႉၼႆ ၵူၼ်းပိုၼ်ႉတီႈၶဝ်လၢတ်ႈၼႄၼင်ႇၼႆ။ မိူဝ်ႈပီပူၼ်ႉမႃးၼႆႉ ယွၼ်ႉပိူဝ်ႈလုမ်းၵျႃးၽႅၼ်ႉၶဝ်ၼမ်လႄႈ ႁၢၼ်ႉၶၢႆၶဝ်ႈၽၵ်း ႁၢၼ်ႉၶၢႆလဝ်ႈ KTV ၵၢၼ်ၶၢႆၶူဝ်းၸႂ်ႉတိုဝ်းလႄႈၶူဝ်းၵိၼ် ၵၢၼ်တႃးသီလႄႈ ၵၢၼ်မူၼ်ႈၸၢႆ ၵၢၼ်သိုဝ်ႉၶၢႆလႄႈ ပၼ်ၶၢတ်ႈႁိူၼ်း ၵၢၼ်လႅၵ်ႈလၢႆႈငိုၼ်းတွင်း ႁၢၼ်ႉၶၢႆၼမ်ႉမၼ်းၸၢၵ်ႈ ၵၢၼ်ၵေႃႇသၢင်ႈ ႁၢၼ်ႉမႄးၵႃးလႄႈ ႁၢၼ်ႉသိုဝ်ႉၶၢႆတၢင်ႇမဵဝ်းၸိူဝ်းၼၼ်ႉၵေႃႈ တူင်ႉၼိုင်လႆႈလီတႄႉတႄႉ။ ပီပူၼ်ႉမႃးၼၼ်ႉ ယွၼ်ႉပိူဝ်ႈပၢင်တိုၵ်းလႄႈ ၵူၼ်းပၢႆႈၽေးၶဝ်ၵေႃႈ လုၵ်ႉတၢင်ႇဝဵင်းသေ မႃးယူႇသဝ်းၼမ်လႄႈ တီႈၼႂ်းဝဵင်းတၢင်ႉယၢၼ်းၼႆႉ ၵိုၼ်းတႄႉတႄႉ။ ပီၼႆႉတႄႉ လုမ်းၸုမ်းၵျႃးၽႅၼ်ႉၶဝ်ၵေႃႈ ထုၵ်ႇတီႉၺွပ်းမူတ်း ၵူၼ်းပၢႆႈၽေးသိုၵ်းၶဝ်ၵေႃႈ ပွၵ်ႈမိူဝ်းၶိုၼ်း ဝဵင်းၽႂ်ဝၢၼ်ႈမၼ်းမူတ်းယဝ်ႉလႄႈ တဵတ်ႇယဵၼ်ၵႂႃႇတႄႉတႄႉၼႆ ၽူႈႁဵတ်းၵၢၼ်ဢၼ်ယူႇတီႈႁိမ်းသဵၼ်ႈတၢင်းလူင် ပူဝ်ႇၶျူၵ်ႉၼၼ်ႉ လၢတ်ႈၼႄၼင်ႇၼႆ။ မိူဝ်ႈၽွင်းၵူၼ်းၵိုၼ်းၼၼ်ႉ လၢၼ်ႉၶၢႆလဝ်ႈ လၢၼ်ႉၶၢႆၶဝ်ႈၽၵ်းၸိူဝ်းၼႆႉ ၵူၼ်းပိုတ်ႇၶေႉၵၼ်ၼမ်တႄႉတႄႉ။ ၵူၺ်းၼႃႇ တေႃႈလဵဝ်တႄႉ ဢၼ်လႆႈဢိုတ်းၵႂႃႇၵေႃႈ မီးတင်းၼမ်ယဝ်ႉသေ မိူဝ်ႈၵူႈပွၵ်ႈတႄႉ ႁိူၼ်းဢၼ်ပၼ်ၶၢတ်ႈဝႃႈ ႁွင်ႈပဝ်ႇ ဢၼ်ပၼ်ပိူၼ်ႈမႃးၶၢတ်ႈဝႃႈၸိူဝ်းၼႆႉ လႆႈဝႃႈၵူၼ်းမႃးၶၢတ်ႈၼမ်တႄႉတႄႉ တေႃႈလဵဝ်တႄႉ ဢမ်ႇမီးသင်ပဝ်ႇလူင်းၵႂႃႇသဵင်ႈ။ မိူဝ်ႈပီပူၼ်ႉမႃးၼႆႉ ႁွင်ႈၼိုင်ႈ 10 ပေႇဝႃႈ 15 ပေႇၼႆႉ 1 လိူၼ်လႆႈပၼ် 40-50 သႅၼ်သေ ၶၢတ်ႈယူႇသေတႃႉ ယၢမ်းလဵဝ်တႄႉ 1 လိူၼ် 2 သႅၼ်ၵူၺ်းၵေႃႈ ဢမ်ႇမီးၽႂ်မႃးၶၢတ်ႈယူႇယဝ်ႉ။ ၵူၼ်းပိုၼ်ႉတီႈဢၼ်ၶၢတ်ႈႁိူၼ်းၼႂ်းပွၵ်ႉသွင် လၢတ်ႈၼႄၼင်ႇၼႆ။ ၽွင်းၼၼ်ႉ တီႈဝဵင်းၸဝ်ႈၵဝ်ႇ ပဵၼ်ပၢင်သိုၵ်းလႄႈ ၽွင်းပၢႆႈမႃးတၢင်ႉယၢၼ်းၼႆႉ တီႈဝဵင်းၸဝ်ႈၵဝ်ႇ ဢမ်ႇယၢမ်ႈငိၼ်းၵႃႈၶၼ်ၵုၼ်ႇသိၼ်ၵႃႉ ဢၼ်ၵႃႈၶၼ်ယႂ်ႇသေ ၵႃႈလႆႈယိူၼ်ႉၵၼ်ယူႇသဝ်းမႃး။ တီႈၼႆႈတႄႉ ယွၼ်ႉပိူဝ်ႈသိုဝ်ႉၶၢႆလႆႈဢိတ်းဢွတ်းသေ ၶၢႆၶူဝ်းသေ ၵႄႈလိတ်ႈလႆႈလွင်ႈၵိၼ်လွင်ႈယမ်ႉလႄႈ ၸင်ႇၵွႆႈလီမႃးဢိတ်းၼိုင်ႈ။ ယၢမ်းလဵဝ်တႄႉ ဝဵင်းၸဝ်ႈၵဝ်ႇၵေႃႈ ၵတ်းယဵၼ်ၶိုၼ်းယဝ်ႉလႄႈ ၸင်ႇပွၵ်ႈမိူဝ်းယူႇသဝ်းၶိုၼ်း တီႈဝဵင်းၸဝ်ႈၵဝ်ႇယဝ်ႉၼႆ ၵူၼ်းပိုၼ်ႉတီႈလႃႈသဵဝ်ႈ ဢၼ်ယၢမ်ႈပၢႆႈၽေးသိုၵ်းမႃးတီႈတၢင်ႉယၢၼ်းၼၼ်ႉ လၢတ်ႈၼႄၼင်ႇၼႆ။ ၵူၼ်းၶၢႆၶူဝ်းႁႅင်ႈ တီႈၵၢတ်ႇလူင်တၢင်ႉယၢၼ်းၵေႃႉၼိုင်ႈ လၢတ်ႈဝႃႈ ၽွင်းၵူၼ်းၵိုၼ်းၼၼ်ႉ ၵႃႈၶၼ်ၵုၼ်ႇၵႃႈယႂ်ႇတႄႉတႄႉသေတႃႉ လွင်ႈသိုဝ်ႉၶၢႆလႄႈ လွင်ႈၵိၼ်ယမ်ႉၵေႃႈ ယွမ်းမႃးယဝ်ႉ။ ယၢမ်းလဵဝ်တႄႉ ၵူၼ်းသိုဝ်ႉၵေႃႈဢေႇ ၵႃႈၶၼ်ၵုၼ်ႇဢၼ်ၵႃႈယႂ်ႇၸိူဝ်းၼၼ်ႉၵေႃႈ ဢမ်ႇလူတ်းလူင်းမႃးသေ ၶႅၼ်းၶိုၼ်ႈမႃး၊ လွင်ႈတေႃႉသူင်ႇၵုၼ်ႇၵေႃႈ ၶႅၼ်းယၢပ်ႇမႃး၊ လွင်ႈသိုဝ်ႉၶၢႆၵေႃႈ ဢမ်ႇပဵၼ်မႃးလႄႈ တႃႇၵူၼ်းၵႃႉၶၢႆၸၼ်ႉၵၢင်ၶဝ်တႄႉ လႆႈတူၵ်းသုမ်းဝႆႉၼႆယဝ်ႉ။ ဝဵင်းတၢင်ႉယၢၼ်းၼႆႉ ပဵၼ်ဝဵင်းဢၼ်ၵူၼ်းႁူႉၸၵ်းၼမ်သေ ၶိုၼ်ႈမႃးၼႂ်းၶၢဝ်းတၢင်း 10 ပီၼၼ်ႉယဝ်ႉ။ မီးဝႆႉတၢင်းၸဵင်ႇၸၢၼ်းဝၼ်းဢွၵ်ႇ ဝဵင်းလႃႈသဵဝ်ႈ မွၵ်ႈ 83 လၵ်းသေ မီးဝႆႉၽၢႆႇဢွၵ်ႇဝဵင်းမိူင်းယႆ မွၵ်ႈ 38 လၵ်းယဝ်ႉ။ ပဵၼ်ဝဵင်းဢၼ်လႅၼ်လိၼ်ဢိူမ်ႈၸပ်းၵၼ်တင်း ဝဵင်းမိူင်းသူႈ မိူင်းတႆးပွတ်းၸၢၼ်းသေ မီးဝႆႉၼိူဝ်သဵၼ်ႈတၢင်းဢၼ်တေၵႂႃႇၸူး ဝဵင်းပၢင်သၢင်း ၼႃႈတီႈၶိုၵ်ႉတွၼ်းဝႃႉ မၢႆ 2 ယဝ်ႉ။ မိူဝ်ႈၵွၼ်ႇတႄႉ ၶဝ်ႈပႃးၼႂ်းၸႄႈတွၼ်ႈလႃႈသဵဝ်ႈသေတႃႉ ဝၢႆးပီ 2021 မႃး လႆႈလႅၵ်ႈလၢႆႈမၵ်းမၼ်ႈပဵၼ် ဝဵင်းၸႄႈတွၼ်ႈတၢင်ႉယၢၼ်း ဢၼ်ၶဝ်ႈပႃးၼႂ်းဝဵင်းမိူင်းယႆၼၼ်ႉယဝ်ႉ။ တီႈဝဵင်းတၢင်ႉယၢၼ်းၼႆႉ ဢမ်ႇမီးႁူင်းၸၢၵ်ႈလႄႈ ၵၢၼ်ပၢႆးၸၢၵ်ႈဢၼ်ယႂ်ႇလူင် လိူဝ်သေ သူၼ်ၽုၵ်ႇသွမ်ႈ ႁူင်ပၢၼ်း ဢၼ်တပ်ႉသိုၵ်းဝႃႉပဵၼ်ၸဝ်ႈၶွင်ၼၼ်ႉ ဢမ်ႇမီးၵၢၼ်ၽုၵ်ႇသွမ်ႈလႄႈ ၵၢၼ်လဵင်ႉသတ်းဢၼ်ယႂ်ႇလူင်တၢင်ႇမဵဝ်း။ ဢမ်ႇၸႂ်ႈသဵၼ်ႈတၢင်းၵႃႉၶၢႆလႅၼ်လိၼ်လမ်ႇလွင်ႈ ၵၢၼ်ႁႃလဵင်ႉတွင်ႉဢၼ်မၼ်ႈၵိုမ်း။ တီႈတၢင်ႉယၢၼ်းၼႆႉ ပဵၼ်ဝဵင်းဢၼ်ဢိင်ၼိူဝ်ၵူၼ်းပိုၼ်ႉတီႈ ၵႂႃႇႁဵတ်းၵၢၼ်တၢင်ႇမိူင်းလႄႈ ၼင်ႇၵႂႃႇႁဵတ်းၵၢၼ်တီႈဝဵင်းပၢင်သၢင်း မိူင်းလႃး မႄႈဝတီႇ ၸိူဝ်းၼၼ်ႉၵူၺ်း။ ၽိူဝ်ႇလိူဝ် ၵူၼ်းထႆးၶဝ်သမ်ႉပေႃးၸၢင်ႈႁႅင်းၵၢၼ်ယၢၼ်မိူင်း ၵူၼ်းမိူင်းမၢၼ်ႈတၢင်ႇလၢဝ်ႉၼႆယဝ်ႉၶႃႈၼေႃႈ။ ၵမ်းၼႆႉတႄႉ ၼိုင်ႈၶႅၼ်းတေၸၢင်ႈထိုင်လုပ်ႇထိုင်ဢဵၼ်ယဝ်ႉၶႃႈၵႂႃႇ။ မီးၵူၼ်းမိူင်းမၢၼ်ႈၵေႃႉၼိုင်ႈ လၵ်ႉၶပ်းလူတ်ႉၸဝ်ႈၼၢႆးသေယဝ်ႉၵေႃႈ သမ်ႉဢဝ်ၵႂႃႇၽႃႇပိူၼ်ႈတၢႆ။ လွင်ႈၼႆႉတႄႉၵေႃႈ လႆႈပဵၼ်ၵႂႃႇမိူဝ်ႈဝၼ်းထီႉ 25 7 လိူၼ် 2026 ယၢမ်းၵၢင်ၶမ်ႈ 7 မူင်းၼႆၶႃႈၼႃႇ တီႈၽူးၵဵတ်ႉ မိူင်းထႆး။ မီးၵူၼ်းမိူင်းမၢၼ်ႈၵေႃႉၼိုင်ႈ ဢႃႇယု 45 ပီ မဝ်းလဝ်ႈၼႃႇယဝ်ႉၼႆၵေႃႈ ၶိုၼ်းလၵ်ႉဢဝ်လူတ်ႉၸဝ်ႈၼၢႆးသေ ၶပ်းလူတ်ႉလူင်းၵႂႃႇၸွမ်းတၢင်းၼႆၶႃႈ။ သမ်ႉၶပ်းဝႆးသေ ၽွင်းမိူဝ်ႈၵႂႃႇၸွမ်းတၢင်းၼၼ်ႉ သမ်ႉၵႂႃႇၸူၼ်းသႂ်ႇလူတ်ႉၵႃးပိူၼ်ႈတႃႇႁႃႈလမ်း။ မီးၵူၼ်းလူႉတၢႆထၢင်ႇတီႈ တီႈလူတ်ႉၵႃးၼၼ်ႉသွင်ၵေႃႉ ယဝ်ႉၵေႃႈ ၵႂႃႇလူႉတၢႆတီႈႁူင်းယႃၼၼ်ႉထႅင်ႈၼိုင်ႈၵေႃႉၼႆၶႃႈ။ တင်းမူတ်း ၵူၼ်းလူႉတၢႆၵႂႃႇတေပဵၼ်သၢမ်ၵေႃႉ။ ၸဝ်ႈၼႃႈတီႈပလိၵ်ႈႁၢၼ်တမ်ႇရူတ်ႇၶဝ်ၼႆႉၵေႃႈ လႆႈၺွပ်းဢဝ်တူဝ်မၼ်းၸၢႆးသေၵေႃႈ ၵႂႃႇတီႈႁူင်းပလိၵ်ႈ ၽိူဝ်ႇဝႃႈၵႂႃႇၸႅတ်ႈတူၺ်း တၢင်းမဝ်းလဝ်ႈၶွင်မၼ်းၸၢႆးၼၼ်ႉ ၶိုၼ်ႈသုင်ထိုင် 235 မီႇလီႇၵရမ်ႇၼႆၶႃႈဢေႃႈ။ တႃႇၵေႃႉၼိုင်ႈဢၼ်လႆႈလူႉတၢႆၵႂႃႇၼၼ်ႉ ဢႃႇယုၸင်ႇႁႃလႆႈ 25 ၵူၺ်းၼႆၶႃႈ။ ၵေႃႉပဵၼ်မႄႈၼႆႉၵေႃႈ လႆႈႁွင်ႉႁွင်ႉႁႆႈႁႆႈၶႃႈၼေႃႈ။ ပၢႆသေလိူဝ်ပိူၼ်ႈမီးမႄႈလုၵ်ႈသွင်ၵေႃႉၵူၺ်းၼႆၶႃႈ။ လုၵ်ႈၸၢႆးဢွၼ်ႇပဵၼ်ၵူၼ်းၵေႃႉဢၼ်ႁႃလဵင်ႉမႄႈၶဝ်ဝႃႈၼႆ။ ယွၼ်းငိုၼ်းၵေႃႉပဵၼ်မႄႈၵႂႃႇသိုဝ်ႉယႃႈမႃႉ ၵူၺ်းၼႃႇ မႄႈလၢတ်ႈဝႃႈ ဢမ်ႇမီးငိုၼ်းၼႆသေ ၸႂ်လမ်သႂ်ႇၵမ်ႇလႄႈ ဢဝ်ၾႆးၸုတ်ႇၽဝ်ႁိူၼ်း သမ်ႉပေႃးမႆႈလူင်ၵႂႃႇသဵင်ႈ။ ယွၼ်ႉပိူဝ်ႈၼၼ်ၶႃႈၼေႃႈ ပုတ်ႉထၽြႃးပဵၼ်ၸဝ်ႈၵေႃႈ ယၢမ်ႈသင်ႇသွၼ်ဝႆႉယူႇၶႃႈၼႃႇဝႃႈ လဝ်ႈလဝ်ႈယႃႈယႃႈ ဝႃႈၵၼ်တေႃႇၵၼ် လွင်ႈဝႃႈလွင်ႈဢမ်ႇလီတၢင်းလူင်ၸိူဝ်းၼၼ်ႉ သင်ပဵၼ်လႆႈၼႆ ဢမ်ႇထုၵ်ႇလီၶဝ်ႈၵႂႃႇလဵၼ်ႈၵေႃႉမိုတ်ႈၵိုဝ်းယူႇၸမ်လႃးလႃး ယွၼ်ႉပိူဝ်ႈဝႃႈ မၼ်းတေပႃးဢဝ်ၸၢတ်ႈပၢၼ်တူဝ်ၸဝ်ႈၵဝ်ႇ လူႉယွၼ်ႉမၼ်းၼၼ်ႉယဝ်ႉ။ လွင်ႈတၢင်းဢၼ်ၼႆႉတႄႉၵေႃႈ လႆႈပဵၼ်ၵႂႃႇတီႈမိူင်းထႆး တီႈဢုတွၼ်းထႃးၼီးၶႃႈၼေႃႈ။ မီးၸၢႆးထႆးၵေႃႉၼိုင်ႈ ဢႃႇယုလႆႈ 32 ပီ ယွၼ်းငိုၼ်းၵေႃႉပဵၼ်မႄႈ ဝႃႈတေၵႂႃႇသိုဝ်ႉယႃႈမႃႉၼႆသေ ၵေႃႉပဵၼ်မႄႈသမ်ႉလၢတ်ႈဝႃႈ ဢမ်ႇမီးငိုၼ်း လူဝ်ႇပႂ်ႉသိုဝ်ႉၶဝ်ႈသိုဝ်ႉၽၵ်း သိုဝ်ႉၶူဝ်းၶွင်ၸႂ်ႉၼႂ်းႁိူၼ်းတႃႇယေး လုၵ်ႈဢမ်ႇလူဝ်ႇၵိၼ်လေႃႇယႃႈမႃႉၼႆႉၼႆသေ ၸႂ်လမ်သႂ်ႇၵမ်ႇၵေႃႉပဵၼ်မႄႈလႄႈ လႆႈဢဝ်ၾႆးၽဝ်ႁိူၼ်းယေးတူဝ်ၸဝ်ႈၵဝ်ႇ။ ၵေႃႉပဵၼ်မႄႈလၢတ်ႈဝႃႈ ၽွင်းမိူဝ်ႈဢၼ်လုၵ်ႈၸၢႆးဢၼ်ယွင်ႇယႃႈမႃႉၽဝ်ႁိူၼ်းၼၼ်ႉ ဢမ်ႇတၼ်းလႆႈႁူႉ ဢမ်ႇတၼ်းလႆႈႁၼ်လႄႈ ဢမ်ႇတၼ်းလႆႈဢဝ်ၶူဝ်းၶွင်သင် တေႃႈတႄႉ လႆႈၶူဝ်းၼုင်ႈၸပ်းတူဝ်ၵူၺ်း။ ၵေႃႉပဵၼ်လုၵ်ႈၸၢႆးမႄႈထဝ်ႈၵေႃႉၼၼ်ႉ လႆႈတိတ်းယႃႈမႃႉသေ လႆႈၶဝ်ႈၼႂ်းၶွၵ်ႈၶင်ႁူင်းပလိၵ်ႈမႃး လၢႆပွၵ်ႈလၢႆၵမ်းယဝ်ႉ။ ၵူၺ်းၼႃႇ ဢမ်ႇဝူၼ်ႉမႅၼ်ႈဝႃႈ တေဢွၵ်ႇမႃးသေ မႃးၵိၼ်ယႃႈမႃႉၶိုၼ်းလႄႈ သမ်ႉမႃးၽဝ်ႁိူၼ်းၽဝ်ယေးၸိူင်ႉၼင်ႇၼႆ။ ၵေႃႉပဵၼ်မႄႈၵေႃႈ တင်းၼမ်ႉတႃတူၵ်းသေ လၢတ်ႈဝႃႈ တႃႇလဵဝ်တႄႉ ဢမ်ႇၵိုတ်းလိူဝ်သင်ယဝ်ႉ တေႃႈတႄႉၵိုတ်းၶူဝ်းၼုင်ႈၸပ်းတူဝ် ဢၼ်ၵိုၵ်းမႃးၼႆႉၵူၺ်း။